ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီး လၢႆးလူင်း ဒရၢႆႇဝႃႇ ၼႆႉၶႃႈၼေႃႈ ဒရၢႆႇဝႃႇ ၼႆႉၶႃႈၼေႃႈ မႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈ တီႈလွင်ႈယႂ်ႇတီႈသုတ်းၼႆႉၶႃႈၼေႃႈ ပေႃးႁဝ်းၶႃႈလူင်း ဝိၼ်းတူဝ်း ၼႆႉၶႃႈၼေႃႈ မႂ်ႇၼႆႉၶႃႈၼေႃႈ ပရူဝ်ႇၵရႅမ်ႇမႂ်ႇၼႆႉၶႃႈၼေႃႈ ဢေႃႈၶႃႈ လၢင်ႉၶွမ်းမႂ်ႇၸိူဝ်းၼႆႉၶႃႈၼေႃႈ ႁဝ်းၶႃႈ ပေႃးယဝ်ႉတူဝ်ႈလီငၢမ်း လူင်းဝိၼ်းတူဝ်း ယဝ်ႉတူဝ်ႈလီငၢမ်းၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈထုၵ်ႇလီလူင်း ဒရၢႆႇဝႃႇမၼ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈဢမ်ႇလူင်းၼႆ ပရူဝ်ႇၵရႅမ်ႇမၢင်တူဝ် တီႈဢၼ်ႁဵတ်းၵၢၼ်ၸွမ်းၵၼ်ၼႂ်းၶိူင်ႈၼႆႉ တေဢမ်ႇႁူႉၸၵ်းၵၼ်ၼႆႉၶႃႈၼေႃႈ မၼ်းတေဢမ်ႇမီး ပရူဝ်ႇၵရႅမ်ႇ တႃႇတေႁဵတ်းႁႂ်ႈၶဝ်ႁူႉၸၵ်းၵၼ်ၼႆ ႁဝ်းၶႃႈၵေႃႈတေလႆႈမႃးလူင်းပၼ် ဒရၢႆႇဝႃႇၼႆႉၶႃႈၼေႃႈ။ ဒရၢႆႇဝႃႇၼႆႉၵေႃႈ မၼ်းၵေႃႈယူႇတီႈ ပေႃးႁဝ်းၶႃႈသိုဝ်ႉၶွမ်းမႂ်ႇၼႆ မၼ်းတေမီးၽႅၼ်ႇမၼ်းပႃးမႃးပၼ်ၼႆႉၶႃႈၼေႃႈ ၽႅၼ်ႇ သီႇတီႇ ၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ သင်ၸိူဝ်ႉဝႃႈႁဝ်းၶႃႈဢမ်ႇမီးၼႆၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ လူတ်ႇဢဝ်ၸၼ်ဢဝ်ၼႂ်းဢိၼ်ႇထိူဝ်ႇၼႅတ်ႉၵေႃႈလႆႈယူႇၼႆႉၶႃႈၼေႃႈ။ ယဝ်ႉၵေႃႈ တေမီးပရူဝ်ႇၵရႅမ်ႇတီႈဢၼ် လူင်းၵမ်းလဵဝ် ၸိူင်ႉၼၼ်ၵေႃႈမီးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၸႂ်ႉ ပရူဝ်ႇၵရႅမ်ႇ ဢၼ်လူင်းၵမ်းလဵဝ်ၼၼ်ႉၼႆႉၶႃႈၼေႃႈ ဢမ်ႇလူဝ်ႇၵႂႃႇႁႃၼႆႉၶႃႈၼေႃႈ။ ဢေႃႈၶႃႈ မႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ USB ၵမ်းၶႃႈၼေႃႈ USB ၶႃႈသဵပ်ႇၼႆႉ ႁၢႆၵႂႃႇႁင်းလႂ်ၼႆႉၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈတေမီးပရူဝ်ႇၵရႅမ်ႇ ဒရၢႆႇဝႃႇ ယူႇဝႆႉၼႂ်း USB ၼႆႉၶႃႈၼေႃႈ။ ၶႃႈၵေႃႈတေသဵပ်ႇၼႆႉၶႃႈၼေႃႈ။ ဢေႃႈၶႃႈ ပေႃးသဵပ်ႇၼႆႉၵေႃႈ ၶိုၼ်ႈမႃး continue without scanning ၼႆႉ ဢမ်ႇလူဝ်ႇသၵႅၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ၾၢႆႇမၼ်းၼမ်ၼႆႉၶႃႈၼေႃႈ။ ပေႃးၵုမ်ႇသၵႅၼ်ႇၼႆႉ မၼ်းယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၾၢႆႇ USB တီႈၶႃႈသဵပ်ႇၼႆႉ ၶဝ်ႈမႃးယဝ်ႉၼႆႉၶႃႈၼေႃႈ။ ၶႃႈတေလူင်း ဒရၢႆႇဝႃႇ ၼႆႉၶႃႈၼေႃႈ တီႈၶႃႈလႆႈႁၢင်ႈႁႅၼ်းမႃးဝႆႉၼႆႉၶႃႈၼေႃႈ။ တေႁႃတူၺ်းၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈဢမ်ႇပႆႇလူင်း ဒရၢႆႇဝႃႇ ၼႆႉ မၼ်းတေ ၸိူင်ႉႁိုဝ်ၶႃႈၼေႃႈ ၶွမ်းႁဝ်းၶႃႈၼၼ်ႉ တေႁဵတ်းၵၢၼ်ဢမ်ႇပေႃးတဵမ်ထူၼ်ႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၼႃႈ တိတ်ႉသ်ပလေး တႅတ်ႉသ်ထွပ်ႉ ၸိူဝ်းၼႆႉၵေႃႈ တေပႅၵ်ႇပႅၵ်ႇၼႆႉၶႃႈၼေႃႈ။ မၼ်းတေပႅၵ်ႇပိူင်ႈပိူၼ်ႈၼႆႉၶႃႈ။ မၼ်းတေဢမ်ႇမိူၼ်တီႈၶွမ်းတီႈႁဝ်းၶႃႈ ယၢမ်ႈၸႂ်ႉမႃးၸိူဝ်းၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၢႆႇၶွၼ်ႇမၼ်းၵေႃႈ တေယႂ်ႇယႂ်ႇဝႆႉၸိူင်ႉၼႆၼႆႉၶႃႈၼေႃႈ။ တိတ်ႉသ်ပလေး ဢီႈသင်ၸိူဝ်းၼႆႉ တေဢမ်ႇပႆႇၸတ်းၵၢၼ်ႁႂ်ႈယဝ်ႉတူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီးပရူဝ်ႇၵရႅမ်ႇ သမ်ရႅတ်ႉရုပ်ႈၼႆႉၶႃႈၼေႃႈ တီႈပိူၼ်ႈတေႁွင်ႉၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ပရူဝ်ႇၵရႅမ်ႇ Easy Driver Pack ၼႆႉၶႃႈၼေႃႈ။ ၶႃႈတေမႃးလူင်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ ပဵၼ် Easy Driver Pack ၼႆႉၶႃႈ 5.32 ၼႆႉၶႃႈၼေႃႈ AIO ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတဵၵ်း သိပ်းၾၢႆႇၼႆႉသေၶႃႈၼေႃႈ။ ၵမ်းၶႃႈၼေႃႈ တဵၵ်းသွင်ၵမ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းၶႂႃသေ ပိုတ်ႇၵေႃႈလႆႈၼႆႉၶႃႈၼေႃႈ။ တီႈၼႆႈၼႆႉ ဢမ်ႇလူဝ်ႇၵႂႃႇတဵၵ်း extract တႅၵ်ႇၾၢႆႇ ဢီႈသင်ၵေႃႈလႆႈၼႆႉၶႃႈၼေႃႈ။ ၸႂ်ႉ ဝိၼ်းလႃး ၼႆႉၶႃႈၼေႃႈ။ ၼႆႉ ဢမ်ႇလူဝ်ႇတႅၵ်ႇၾၢႆႇဢွၵ်ႇၵေႃႈလႆႈၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းသွင်ၵမ်းတီႈၼႆႈၼႆႉၶႃႈၼေႃႈ။ တိၵ်းတိၵ်းၼႆႉၶႃႈၼေႃႈ။ ဢၼ်ၼႆႉ တီႈၼႆႈၼႆႉ မၼ်းတေမီး ပေႃးၶွမ်းႁဝ်းၶႃႈပဵၼ် 64 ပိတ်ႉ ဢမ်ႇၼၼ်ၵေႃႈပဵၼ် 86 32 ပိတ်ႉၼႆႉၶႃႈၼေႃႈ။ ပေႃးပဵၼ် 86 ၼႆႉ တေပဵၼ် 32 ပိတ်ႉၼႆႉၶႃႈၼေႃႈ။ ပေႃး 64 ၼႆႉၵေႃႈ တေပဵၼ် 64 ပိတ်ႉၼႆႉၶႃႈၼေႃႈ။ ၶွမ်းႁဝ်းၶႃႈၼၼ်ႉပဵၼ် 64 ႁိုဝ် 32 ပိတ်ႉၼႆႉ ႁဝ်းၶႃႈထုၵ်ႇလီမႃးတူၺ်းတီႈ My Computer ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တဵၵ်းၶႂႃၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ Properties တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေလၢတ်ႈၼႄၶွင်ႁဝ်းၶႃႈ ဢၢႆႈ ဝိၼ်းတူဝ်း တီႈႁဝ်းၶႃႈ ၶဝ်ႈလူင်းဝႆႉယူႇၼႆႉၼႆႉၶႃႈၼေႃႈ ပဵၼ် 64 ပိတ်ႉ operating system ၼႆႉ operating system ၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ၶႃႈၵေႃႈတေလူင်းတီႈၼႆႈၼႆႉ တေလူင်းပဵၼ် 64 ပဵၼ် 64 ပိတ်ႉၼႆႉၶႃႈၼေႃႈ။ ၵႂၢင်ႈလႄႈၼႆႉၶႃႈ ဢၼ်တီႈၼႆႈၶႃႈ တေလိူၵ်ႈ 64 ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်း တိၵ်းတိၵ်း သွင်ၵမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပရူဝ်ႇၵရႅမ်ႇၵေႃႈ တေႁဵတ်းၵၢၼ်ၵႂႃႇႁင်းၵူၺ်းမၼ်းၼႆႉၶႃႈၼေႃႈ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လၢႆးလူင်း ဒရၢႆႇဝႃႇၼႆႉၶႃႈၼေႃႈ ၸႂ်ႉပရူဝ်ႇၵရႅမ်ႇ Easy Driver Pack ၼႆႉၶႃႈၼေႃႈ 5.32 ၼႆႉၶႃႈၼေႃႈ AIO ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တွၼ်ႈတႃႇ ဝိၼ်းတူဝ်း 7 ၼႆႉၶႃႈၼေႃႈ ၶႃႈလူင်းပဵၼ် ဝိၼ်းတူဝ်း 7 ၼႆႉၶႃႈ။ ပႂ်ႉတေႃႇထိုင် ပရူဝ်ႇၵရႅမ်ႇမၼ်းႁဵတ်းၵၢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ယူႇတီႈၶွမ်းႁဝ်းၶႃႈ တင်ႈဝႆႉ တင်ႈထိုင်ၶွမ်းႁဝ်းၶႃႈ CPU ႁဝ်းၶႃႈၼႆႉၶႃႈၼေႃႈ။ ပေႃးဝႃႈၶွမ်းထိုင်ၼႆႉၵေႃႈ မၼ်းၵေႃႈတေၸႂ်ႉၶၢဝ်းယၢမ်းႁိုင်ၼႆႉၶႃႈ။ ပေႃးၶွမ်းႁဝ်းၶႃႈဝႆးယူႇၼႆႉၵေႃႈ မၼ်းၵေႃႈတေႁဵတ်းၵၢၼ်ဝႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်ၶလိပ်ႉမႃးလူင်းပၼ်ဝၼ်းဢိတ်းဢိတ်းၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း Subscribe တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မီးၵူၼ်းတိတ်းတၢမ်းၵေႃႈ မိုၼ်ႇၶိုၼ်ႈၼိူဝ်ဢိတ်း မိုၼ်ႇပၢႆဢိတ်းဢိတ်းယဝ်ႉၼႆႉၶႃႈၼေႃႈ။ ၵေႃႈ ၶႂ်ႈႁႂ်ႈမီးၵူၼ်းတဵၵ်းတိတ်းတၢမ်း Subscribe ပၼ်ၼမ်ၼမ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ တေလႆႈႁူႉဝႃႈ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶဝ် လႄႈ မီးၵူၼ်းတူၺ်းၼမ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတေၶတ်းၸႂ်ႁဵတ်းၶလိပ်ႉသေ ၶိုၼ်ႈမႃးယူႇတႃႇသေႇၼႆႉၶႃႈၼေႃႈ။ မႃးပၼ်ဢဵၼ်ပၼ်ႁႅင်းၵၼ် တုၵ်းတၵ်ႉၵၼ် ၶွမ်းမႅၼ်ႉတႂ်ႈၶလိပ်ႉၵေႃႈလႆႈၼႆႉၶႃႈၼေႃႈ။ ၶႂ်ႈထၢမ်ပရူဝ်ႇၵရႅမ်ႇဢၼ်လႂ်ၸိူင်ႉႁိုဝ်ၼႆ ၼင်ႇၶႃႈမီးတၢင်းႁူႉပွင်ပဵၼ်လႆႈၼၼ်ႉ တေလၢတ်ႈၼႄၶတ်းၸႂ်သေ သပ်းလႅင်းၼႄၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေတဵမ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပႂ်ႉပရူဝ်ႇၵရႅမ်ႇမၼ်းႁဵတ်းၵၢၼ်ၵမ်းၼိုင်ႈၼႆၶႃႈၼေႃႈ။ ၶႃႈၵေႃႈ တေၶတ်းၸႂ်ဢတ်းၶလိပ်ႉမၼ်း ႁႂ်ႈမၼ်းဢမ်ႇပေႃးယၢဝ်းၼႆၶႃႈၼေႃႈ။ မၢင်ၶၼ်မၢင်တွၼ်ႈၼႆၵေႃႈ မၢင်တီႈၵေႃႈ တေတတ်းဢွၵ်ႇတီႈဢၼ်ဢမ်ႇလူဝ်ႇမၼ်းၼႆၶႃႈၼေႃႈ။ ၶလိပ်ႉဢၼ်ၼႆႉၵေႃႈ လႆႈဝႃႈဝႆးယူႇၼႆၶႃႈ။ ပေႃးမႃးထိုင်တီႈၼႆႈ မၼ်းၵေႃႈတေႁဵတ်းၵၢၼ်ၵႂႃႇၸိူင်ႉၼႆၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇတဵၵ်းသင်ၼႆၶႃႈၼေႃႈ။ ပႂ်ႉၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၼႆ မၼ်းၵမ်းတေၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေၶိုၼ်ႈမႃးပဵၼ်လူဝ်ႇၵူဝ်ႇၸိူင်ႉၼႆၶႃႈၼေႃႈ။ Easy Driver Pack ၼႆၶႃႈၼေႃႈ 5.32 ၼႆၶႃႈၼေႃႈ။ မႃးတီႈၼႆႈ ႁဝ်းၶႃႈတေၸႂ်ႉပရူဝ်ႇၵရႅမ်ႇဢၼ်ၼႆႉ မၼ်းတေၸႂ်ႉလႆႈၵပ်း Windows 7 ၵပ်း Windows 8 ၼႆၶႃႈၼေႃႈ။ Windows 10 တႄႉ ဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၸႂ်ႉ Windows ၼႆၶႃႈၼေႃႈ။ ယဝ်ႉၵေႃႈ Driver Manager ဢၼ်ၼႆႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်း Windows 7 ၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈလူင်း Windows 7 64 bit ၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈမၼ်းၵေႃႈတေဝႃႈ install ႁဝ်းၶႃႈၵေႃႈတဵၵ်း yes ၼႆၶႃႈၼေႃႈ။ ဢၼ်ၼႆႉၵေႃႈ Easy Driver Pack ၵေႃႈႁဵတ်းၵၢၼ်ၶိုၼ်ႈမႃးယဝ်ႉ မၼ်းတေၶိုၼ်ႈမႃးပဵၼ်ၼႃႈတႃၸိူင်ႉၼႆၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈ မၼ်းတေႁႃပၼ်ပရူဝ်ႇၵရႅမ်ႇ တရၢႆႇဝႃႇ တီႈမၼ်းၶၢတ်ႇယူႇတီႈၼႂ်းၶွမ်းႁဝ်းၶႃႈၼၼ်ႉ ဢွၵ်ႇမႃးၼႂ်းလိတ်ႉ တိၵ်ႉထုၵ်ႇဝႆႉၸိူင်ႉၼႆၼႆၶႃႈၼေႃႈ။ ၼႆၶႃႈၼေႃႈ တီႈဢၼ်တိၵ်ႉထုၵ်ႇၸိူင်ႉၼႆ ဢၼ်လူဝ်ႇလူင်းမၼ်းၼႆၶႃႈၼေႃႈ ဢၼ်ၶၢတ်ႇမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈဢဝ်ဢၼ်လႂ်ထႅင်ႈၼႆၵေႃႈ တဵၵ်းတိၵ်ႉထုၵ်ႇတီႈၼႆႈၸိူင်ႉၼႆလႆႈၼႆၶႃႈၼေႃႈ။ ဢမ်ႇဢဝ်ၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉ ပလူးထုတ်ႉ ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ၶႂ်ႈဢဝ်ၵေႃႈလႆႈၼႆၶႃႈၼေႃႈ။ ၶႃႈၵေႃႈတေသႂ်ႇပႃးၼႆၶႃႈၼေႃႈ။ ပလူးထုတ်ႉၵေႃႈ တိၵ်ႉၵႂႃႇႁႄႉ တိတ်ႉသပလေးၼႆၶႃႈၼေႃႈ။ ၼႅတ်ႉဝိူၵ်ႉၼႆၶႃႈၼေႃႈ။ မီႇတီႇယႃႇၼႆၶႃႈၼေႃႈ။ သဵင်ဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇလူင်း တရၢႆႇဝႃႇသဵင်ၼႆၵေႃႈ မၢင်ပွၵ်ႈတေႁဵတ်းႁႂ်ႈၶွမ်းႁဝ်းၶႃႈၼၼ်ႉ ဢမ်ႇဢွၵ်ႇသဵင်ၼႆၶႃႈ ဢမ်ႇမီးသဵင်ၼႆၶႃႈ။ တိတ်ႉသပလေးၼႆႉ တေပဵၼ်တူဝ်ၸတ်းၵၢၼ်တီႈၼႃႈၶွမ်းႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ ၼႅတ်ႉ ဢၼ်ၼႆႉၵေႃႈ တေပဵၼ်ဝၢႆႇၾၢႆႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ဝၢႆႇၾၢႆႇမၼ်းဢမ်ႇၶိုၼ်ႈၼႆ ႁဝ်းၶႃႈၵေႃႈတေလႆႈသႂ်ႇပႃး ဝၢႆႇၾၢႆႇ တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉ သင်ၸိူဝ်ႉလဵၼ်ႈၵဵမ်းၼႆၵေႃႈ တေမီးမူတ်ႉၵဵမ်းပႃးၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈတဵၵ်းတီႈ သတၢတ်ႉ တီႈၼႆႈၶႃႈၼႃႇ။ တဵၵ်းသတၢတ်ႉ တၢင်းပူၼ်ႉၼႆၶႃႈ တၢင်းၼိူဝ်ၼႆၶႃႈၼေႃႈ။ ယဝ်ႉၵေႃႈ extract driver ၼႆႉ ဢၼ်ၼႆႉမၼ်းတေတႅၵ်ႇၾၢႆႇဢွၵ်ႇၵႂႃႇၵူၺ်းၼႆၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉ extract and install ၼႆၶႃႈ တႅၵ်ႇၾၢႆႇမၼ်းဢွၵ်ႇမႃးသေ ယဝ်ႉၵေႃႈ တိတ်းတင်ႈ တရၢႆႇဝႃႇမၼ်းၶဝ်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈတေလိူၵ်ႈဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးထိုင်တီႈၼႆႈၵေႃႈ မၼ်းၵေႃႈတေႁဵတ်းၵၢၼ်ၵႂႃႇႁင်းၵူၺ်းမၼ်းၼႆၶႃႈၼေႃႈ။ မီးယူႇၵဝ်ႈတရၢႆႇဝႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵမ်လင်တိုၵ်ႉတႅၵ်ႇၾၢႆႇမၼ်းဢွၵ်ႇၵႂႃႇသေ ယဝ်ႉၵေႃႈတေတိတ်းတင်ႈၵႂႃႇလွႆးလွႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးၵဝ်ႈဢၼ်ၼႆၶႃႈ။ ဢၼ်ၼႆႉၵေႃႈ installing ယဝ်ႉၵႂႃႇသွင်ဢၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈမီးတင်းမူတ်းမီး 11 ၾၢႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉႁႂ်ႈမၼ်းႁဵတ်းၵၢၼ်ၵႂႃႇႁင်းၵူၺ်းမၼ်းၼႆၶႃႈၼေႃႈ။ ဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉတရၢႆႇဝႃႇမၼ်းလူင်းႁႂ်ႈယဝ်ႉတူဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃးတီႇဢူဝ်ႇ သဵင်ယဝ်ႉတူဝ်ႈၼႆၶႃႈၼေႃႈ။ ယဝ်ႉၵေႃႈ လႅၼ်း ဢေႃးတီႇဢူဝ်ႇၼႆႉ ဢၼ်ၼႆႉပဵၼ် ဝၢႆႇၾၢႆႇ ၼႆၶႃႈၼေႃႈ။ ထိုင်ဢၼ်ထီႉႁႃႈယဝ်ႉၼႆၶႃႈၼေႃႈ။ ပေႃးဝႃႈၶူပ်းတင်း 11 ၼႆၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈ။ ဢေႃႈၶႃႈ ဝႆးယူႇၼႆၶႃႈၼေႃႈ။ Easy Driver Pack ၼႆႉ ႁႃလူတ်ႇဢဝ်ၼႂ်းဢိၼ်ႇထႃႇၼႅတ်ႉၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သင်ၸိူဝ်ႉၽႂ်ယူႇၸမ်ၵႆၼႆၶႃႈၼေႃႈ တိတ်းတေႃႇၶႃႈႁဝ်းလႆႈ။ ပေႃးဝႃႈႁဝ်းၶႃႈဢမ်ႇယူႇၵႆၵၼ်ၼႆၵေႃႈ တွင်ႈတၵ်ႉမႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈဢမ်ႇမီးဝၢႆႇၾၢႆႇၼႆၵေႃႈ ပေႃးယူႇမီးလွင်ႈယၢပ်ႇၽိုတ်ႇၼႆၵေႃႈ မၢင်ၵေႃႉၵေႃႈတေလူတ်ႇၼိူဝ်ဢိၼ်ႇထႃႇၼႅတ်ႉဢမ်ႇလႆႈၼႆၶႃႈၼေႃႈ။ ၾၢႆႇမၼ်းတေယႂ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈယဝ်ႉတူဝ်ႈယဝ်ႉၼႆၶႃႈ မၼ်းၵေႃႈတေၶိုၼ်ႈမႃးတီႈၼႆႈဝႃႈ driver is install finish ၼႆၶႃႈၼေႃႈ။ Install is finish, some driver need to reboot ၼႆၶႃႈၼေႃႈ။ မၼ်းတေရီပုတ်ႉၶိူင်ႈၼႆၶႃႈၼေႃႈ။ ရီပုတ်ႉၶိူင်ႈ လပ်းၶိူင်ႈသေ ၶိုၼ်းပိုတ်ႇမႃးထႅင်ႈၵမ်း ႁဝ်းၶႃႈၵေႃႈတဵၵ်း yes ပၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ပရူဝ်ႇၵရႅမ်ႇႁဝ်းၶႃႈ ဢမ်ႇမီးဢီႈသင်တိုၵ်ႉႁဵတ်းၵၢၼ်ယူႇၼႆ ႁဝ်းၶႃႈၵေႃႈ ရီသတၢတ်ႉၶိူင်ႈမၼ်းလႆႈၼႆၶႃႈၼေႃႈ။ မၢင်ပွၵ်ႈၵူၺ်းၵႃႈ ပေႃးႁဝ်းၶႃႈတိတ်းတင်ႈၸွမ်းၵၼ်လၢႆဢၼ်ၼႆၶႃႈၼေႃႈ ပရူဝ်ႇၵရႅမ်ႇမၢင်ဢၼ် ယင်းဢမ်ႇပႆႇယဝ်ႉတူဝ်ႈလီငၢမ်း တိုၵ်ႉႁဵတ်းၵၢၼ်ယူႇၼႆ ႁဝ်းၶႃႈၵေႃႈ ဢမ်ႇထုၵ်ႇလီ ႁဝ်းၶႃႈၵေႃႈ ၼူဝ်းဝႆႉၵွၼ်ႇၼႆၶႃႈၼေႃႈ။ ပေႃးယဝ်ႉ ၸင်ႇၵွႆႈ ရီသတၢတ်ႉ ပိတ်းပိုတ်ႇၶိူင်ႈမႂ်ႇၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈ ၶႃႈၵေႃႈတေတဵၵ်း yes ၼႆၶႃႈၼေႃႈ။ ရီပုတ်ႉၼႆၶႃႈၼေႃႈ။ ၶိူင်ႈၵေႃႈတေလပ်းၵႂႃႇသေ တေပိုတ်ႇၶိုၼ်ႈမႃးထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးၶိုၼ်ႈမႃးထႅင်ႈၵမ်းၼႆၶႃႈၼေႃႈ ၼႃႈၶွမ်းႁဝ်းၶႃႈၼၼ်ႉၵေႃႈတေပဵၼ်ထႅင်ႈမဵဝ်းၼိုင်ႈ တေဢမ်ႇမိူၼ်ၵဝ်ႇၼႆၶႃႈၼေႃႈ။ မၼ်းတေၸတ်းပၼ် ဢၢႆႇၶွၼ်ႇ ၼိူဝ်တႅတ်ႉသ်ထွပ်ႉ ၸိူဝ်းၼႆႉၼႆၶႃႈၼေႃႈ။ ႁႂ်ႈမၼ်းလီတူၺ်းၶိုၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈ ဢၢႆႇၶွၼ်ႇ ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ ပဵၼ်ဢၼ်လီတူၺ်းသေ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပဵၼ်မိူၼ်ၸိူင်ႉၶွမ်းမၢင်တူဝ်ယဝ်ႉၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ သႅင်မၼ်းတေ ပေႃးၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ တေလႆႈတဵၵ်းပၼ်တီႈ ရီႇသတၢတ်ႉ ထႅင်ႈၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတိုၵ်ႉမီးပပ်ႉ ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ရီႇသတၢတ်ႉ သွင်ၵမ်းၼႆၶႃႈၼေႃႈ။ ပႂ်ႉၵမ်းၼႆၶႃႈ။ ဢၼ်ၼႆႉၵေႃႈ လႆႈဝႃႈဝႆးယူႇၼႆၶႃႈၼေႃႈ။ မိူဝ်ႈၵႆႈၼႆႉ မၼ်းတိုၵ်ႉပပ်ႉသႅင်ဝႃႈသင်ဝႃႈၸိူင်ႉၼႆၵေႃႈ ယင်းတိုၵ်ႉ ဢၼ်ၼႆႉ ဢပ်ႉတဵတ်ႉပပ်ႉဝႆႉပဵၼ်ဢေႃႇတူဝ်ႇၼႆၶႃႈၼေႃႈ။ သႅင်မၼ်းဢမ်ႇပေႃးႁႅင်းၼႆၶႃႈၼေႃႈ။ ပေႃးမႃးတီႈၼႆႈ သင်ၸိူဝ်ႉႁဝ်းၶႃႈၶႂ်ႈပိုတ်ႇသႅင်ၼႆၵေႃႈ မႃးၸၢမ်းတူၺ်းလႆႈယဝ်ႉၼႆၶႃႈၼေႃႈ။ ၾၢင်ႇသျိၼ်းၶီးၼႆၶႃႈၼေႃႈ။ တဵၵ်းတီႈ FN ၼႆၶႃႈ။ ယဝ်ႉၵေႃႈ F12 ၼႆၶႃႈၼေႃႈ။ တွၼ်ႈတႃႇ ဢၼ်ၼႆႉၶႃႈ တဵၵ်း F12 လၢႆလၢႆၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ လူတ်းသႅင် ပပ်ႉသႅင်လႆႈၼႆၶႃႈၼေႃႈ တီႈၼႃႈ တႅတ်ႉသ်ထွပ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တီႈၼႆႈၼႆၶႃႈၼေႃႈ တေမီး ၶိုၼ်ႈသႅင်ၼႆၶႃႈၼေႃႈ လူတ်းသႅင်ၼႆၶႃႈၼေႃႈ။ တီႈၼႆႈတေပဵၼ်လူတ်းသႅင်ၼႆၶႃႈၼေႃႈ။ ၵေႃႈတေမိုတ်ႈလူင်းၵႂႃႇၼႆၶႃႈၼေႃႈ။ ပေႃးၶႃႈဢမ်ႇပႆႇလူင်း တရၢႆႇပိူဝ်ႇ မၼ်းၼႆႉ မၼ်းတေႁဵတ်းၵၢၼ်ဢမ်ႇလႆႈၼႆၶႃႈၼေႃႈ။ တီႈၼႆႈၵေႃႈ ၶိုၼ်ႈသႅင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိုတ်ႇ သုင်သုတ်းၼႆၶႃႈၼေႃႈ။ ၼႆႉၵေႃႈ ပဵၼ်ဢၼ်လူင်း တရၢႆႇပိူဝ်ႇ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ တီႈၶဝ်ႈမႃးတိတ်းတၢမ်းၼႆၶႃႈၼေႃႈ၊ တီႈၶဝ်ႈမႃးတူၺ်းတေႃႇပေႃးသုတ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။